ၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယဝ်ႉၶႃႈၼေႃႈ။ ဝၼ်းၼႆႉမႃးႁွတ်ႈၶႃႈ ႁေႃၶႃႈ ထႅဝ် 1 ၶႃႈၼေႃႈ။ ၵ တိတ်းတၢင်ႇ င ပဵၼ် ၵိုင်၊ ၵ တိတ်းတၢင်ႇ င ပဵၼ် ယၵ်း ၵိုင်ႇ၊ ၵ တိတ်းတၢင်ႇ င ပဵၼ် ယၵ်းၸမ်ႈ ၵိုင်ႈ၊ ၵ တိတ်းတၢင်ႇ င ပဵၼ် ၸမ်ႈၼႃႈ ၵိုင်း၊ ၵ တိတ်းတၢင်ႇ င ပဵၼ် ၸမ်ႈတႂ်ႈ ၵိုင်ႉ၊ ၵ တိတ်းတၢင်ႇ င ပဵၼ် ယၵ်းၶိုၼ်ႈ ၵိုင်ႊ။ ၵိုင် ၵိုင်ႇ ၵိုင်ႈ ၵိုင်း ၵိုင်ႉ ၵိုင်ႊ။ ထႅဝ် 2 ၶႃႈၼေႃႈ။ ၶ တိတ်းတၢင်ႇ င ပဵၼ် ၶိုင်၊ ၶ တိတ်းတၢင်ႇ င ပဵၼ် ယၵ်း ၶိုင်ႇ၊ ၶ တိတ်းတၢင်ႇ င ပဵၼ် ယၵ်းၸမ်ႈ ၶိုင်ႈ၊ ၶ တိတ်းတၢင်ႇ င ပဵၼ် ၸမ်ႈၼႃႈ ၶိုင်း၊ ၶ တိတ်းတၢင်ႇ င ပဵၼ် ၸမ်ႈတႂ်ႈ ၶိုင်ႉ၊ ၶ တိတ်းတၢင်ႇ င ပဵၼ် ယၵ်းၶိုၼ်ႈ ၶိုင်ႊ။ ၶိုင် ၶိုင်ႇ ၶိုင်ႈ ၶိုင်း ၶိုင်ႉ ၶိုင်ႊ။ ထႅဝ် 3 ၶႃႈ။ င တိတ်းတၢင်ႇ င ပဵၼ် ငိုင်၊ င တိတ်းတၢင်ႇ င ပဵၼ် ယၵ်း ငိုင်ႇ၊ င တိတ်းတၢင်ႇ င ပဵၼ် ယၵ်းၸမ်ႈ ငိုင်ႈ၊ င တိတ်းတၢင်ႇ င ပဵၼ် ၸမ်ႈၼႃႈ ငိုင်း၊ င တိတ်းတၢင်ႇ င ပဵၼ် ၸမ်ႈတႂ်ႈ ငိုင်ႉ၊ င တိတ်းတၢင်ႇ င ပဵၼ် ယၵ်းၶိုၼ်ႈ ငိုင်ႊ။ ငိုင် ငိုင်ႇ ငိုင်ႈ ငိုင်း ငိုင်ႉ ငိုင်ႊ။ ထႅဝ် 4 ၶႃႈၼေႃႈ။ ၸ တိတ်းတၢင်ႇ င ပဵၼ် ၸိုင်၊ ၸ တိတ်းတၢင်ႇ င ပဵၼ် ယၵ်း ၸိုင်ႇ၊ ၸ တိတ်းတၢင်ႇ င ပဵၼ် ယၵ်းၸမ်ႈ ၸိုင်ႈ၊ ၸ တိတ်းတၢင်ႇ င ပဵၼ် ၸမ်ႈၼႃႈ ၸိုင်း၊ ၸ တိတ်းတၢင်ႇ င ပဵၼ် ၸမ်ႈတႂ်ႈ ၸိုင်ႉ၊ ၸ တိတ်းတၢင်ႇ င ပဵၼ် ယၵ်းၶိုၼ်ႈ ၸိုင်ႊ။ ၸိုင် ၸိုင်ႇ ၸိုင်ႈ ၸိုင်း ၸိုင်ႉ ၸိုင်ႊ။ ထႅဝ် 5 ၶႃႈၼေႃႈ။ သ တိတ်းတၢင်ႇ င ပဵၼ် သိုင်၊ သ တိတ်းတၢင်ႇ င ပဵၼ် ယၵ်း သိုင်ႇ၊ သ တိတ်းတၢင်ႇ င ပဵၼ် ယၵ်းၸမ်ႈ သိုင်ႈ၊ သ တိတ်းတၢင်ႇ င ပဵၼ် ၸမ်ႈၼႃႈ သိုင်း၊ သ တိတ်းတၢင်ႇ င ပဵၼ် ၸမ်ႈတႂ်ႈ သိုင်ႉ၊ သ တိတ်းတၢင်ႇ င ပဵၼ် ယၵ်းၶိုၼ်ႈ သိုင်ႊ။ သိုင် သိုင်ႇ သိုင်ႈ သိုင်း သိုင်ႉ သိုင်ႊ။ ဢေႃႈၶႃႈ ထႅဝ်လူင်ၶႃႈၼေႃႈ ၵမ်းၼႆႉၶႃႈ။ ထႅဝ် 1 ၶႃႈ။ ၵိုင် ၵိုင်ႇ ၵိုင်ႈ ၵိုင်း ၵိုင်ႉ ၵိုင်ႊ။ ထႅဝ် 2 ၶႃႈ။ ၶိုင် ၶိုင်ႇ ၶိုင်ႈ ၶိုင်း ၶိုင်ႉ ၶိုင်ႊ။ ထႅဝ် 3 ၶႃႈ။ ငိုင် ငိုင်ႇ ငိုင်ႈ ငိုင်း ငိုင်ႉ ငိုင်ႊ။ ထႅဝ် 4 ၶႃႈ။ ၸိုင် ၸိုင်ႇ ၸိုင်ႈ ၸိုင်း ၸိုင်ႉ ၸိုင်ႊ။ ထႅဝ် 5 ၶႃႈၼေႃႈ။ သိုင် သိုင်ႇ သိုင်ႈ သိုင်း သိုင်ႉ သိုင်ႊ။ ဢေႃႈၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ၽႅဝ်ပီႈၼွင်ႉတၢင်းလၢႆးၶဝ် ၵူႈတီႈၵူႈလႅၼ်ၶႃႈၼေႃႈ။ ၶႃႈ တဵၵ်းၵေႃႉလဵဝ် သွင်ၵေႃႉ တဵၵ်းသၢမ်ၵေႃႉလဵဝ် ႁူၵ်းၵေႃႉၼႆၶႃႈၼေႃႈ။ တဵၵ်းႁူၵ်းၵေႃႉလဵဝ် 12 ၵေႃႉၼႆၶႃႈ။ ပၼ်ႁႅင်းၶႃႈ တဵၵ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ တူဝ်လၶွၼ်ႇလၢင်းပွင်ႇၸႂ် တွင်ႈတၵ်ႉၶဝ်ႈမႃးထၢမ်တႂ်ႈဝီႇတီႇဢူဝ်ႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။